မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 12 ပီ 2020 မႅၼ်ႈဝၼ်းၽတ်း ၼႂ်းတွၼ်ႈၵၢၼ်ၶၢဝ်ႇ ၶိုၵ်ႉတွၼ်း တွၼ်ႈထီႉ 1 ၶၢဝ်ႇသၢႆမွၵ်ႇႁွမ် ယူႇတီႈႁူင်းပွႆႇသဵင်ၽူႈတွႆႇႁွၵ်ႈသေ ၶပ်ႉၶိုင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇၶၢဝ်ႇႁူဝ်ၼႆႉၶႃႈ။ ၽူႈၸၢႆးၵေႃႉၵၼ်ႉၸၼ်ဢွၼ်ႇယိင်း ဢႃႇယု 6 ၶူပ်ႇလႄႈ ၶႃႈႁႅမ်တၢႆတီႈသီႇပေႃႉၼၼ်ႉ SSPP တီႉၺွပ်းဝႆႉယဝ်ႉ တေပၼ်တူတ်ႈတၢမ်ႇၼၵ်းၼႃ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 ပီ 2020 ယၢမ်းၵၢင်ၶမ်ႈၼၼ်ႉ ၽူႈၸၢႆးဢႃႇယု 30 ပီၵေႃႉၼိုင်ႈ ၵၼ်ႉၸၼ်ဢွၼ်ႇယိင်းဢႃႇယု 6 ၶူပ်ႇသေ ၶႃႈႁႅမ်တၢႆပႅတ်ႈလုၵ်ႈဢွၼ်ႇၵေႃႉၼၼ်ႉ တီႈၼႂ်းႁူၺ်ႈႁိမ်းဝၢၼ်ႈ ဢိူင်ႇဝၢၼ်ႈၼွင် ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆၶႃႈ။ ၸဝ်ႈႁၢၼ်တၢၼ်းဢွင်ႇ ၽူႈၶၢၼ်ပၢၵ်ႇ SSPP လၢတ်ႈဝႃႈ ၸႂ်ႈၶႃႈဢေႃႈ ၵုမ်းတူဝ်မၼ်းၸၢႆးဝႆႉယဝ်ႉ။ ၽူႈၸၢႆးၵေႃႉၼၼ်ႉ ၸွမ်းၼင်ႇမူႇပိူင် SSPP မီးၼၼ်ႉသေ တေပၼ်တၢမ်ႇမၼ်းၸၢႆးၵႂႃႇၼၵ်းၼႃ ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေ မိူဝ်ႈဝၼ်းထီႉ 9 ယၢမ်းၵၢင်ၶမ်ႈ ဢွၼ်ႇယိင်းဢႃႇယု 6 ၶူပ်ႇႁၢႆၵႂႃႇ ယူႇတီႈပေႃႈမႄႈပီႈၼွင်ႉၵူၼ်းဝၢၼ်ႈ လႆႈဢွၼ်ၵၼ်ၵႂႃႇသွၵ်ႈႁႃတူဝ်လုၵ်ႈဢွၼ်ႇၼၼ်ႉ ထိုင်မႃးဝၼ်းထီႉ 11 ယၢမ်းဝၢႆးဝၼ်း ၸင်ႇထူပ်းႁၼ်တူဝ်တၢႆ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၶႅၼ်းတေႃႈၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈပၼ်ဢဵၼ်ပၼ်ႁႅင်းႁဝ်းၶႃႈ တီႈၾဵတ်ႉပုၵ်ႉၽဵတ်ႉ ၸိုဝ်ႈသျၢၼ်းၼိဝ်း လႄႈ ၸွႆႈသပ်ႉသၶရၢႆႉပၼ်ႁႅင်းၶႃႈ တီႈယူႇတုပ်ႉသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ တၢင်းပဵၼ်ၶူဝ်ႇဝိတ်ႉ 19 လဵၵ်ႉယႂ်ႇၼုမ်ႇထဝ်ႈ ပေႃးၸပ်းပဵၼ် လႆႈယူႇမိူၼ်ၵူၼ်းပဵၼ်ၵိုၵ်းႁိူၼ်း ၼွၼ်းလပ်းပၼ်ဢိမ်ႇဢိမ်ႇ ၵိၼ်ၼမ်ႉၶိင်ၼမ်ႉမႆႉပၼ်ၼမ်ၼမ် ဢမ်ႇႁိုင်သင် တၢင်းပဵၼ်ၸၢင်ႈႁၢႆၶႅၼ်းၶိုၼ်း။ တႃႇႁႂ်ႈတၢင်းပဵၼ်တေဢမ်ႇၸပ်းတၢင်ႇၵေႃႉၼၼ်ႉ ငိူင်ႉဝႄႈတီႈၵူၼ်းၶွၼ်ႈၵူၼ်းၵိုၼ်းပႃးၶႃႈၼႃႈ။ လူၺ်ႈတၢင်းပဵၼ်ႁူင်ႇပဵၼ်ယႂ်းသေ ၸုမ်းၶၢဝ်ႇၽူႈတွႆႇႁွၵ်ႈ။